ၶႄႇတေၼမ်းၸတ်းပၢင်ႁူပ်ႉထူပ်းထႅင်ႈ သိုၵ်းဢူၺ်းလီတေလႆႈၶေႃႈၵႄႈတွပ်ႇၸိူင်ႉႁိုဝ်။ ၼႂ်းဝူင်ႈဝၢင်းၼႆႉ ၽူႈတႅၼ်းၽွင်းၽၢႆႇၶွင်ႇသီႇသိုၵ်းမၢၼ်ႈလႄႈ ၽၢႆႇဢူၺ်းလီသၢမ်ပီႈၼွင်ႉ တေႁူပ်ႉထူပ်းဢုပ်ႇဢူဝ်းၵၼ်ထႅင်ႈတီႈမိူင်းၶႄႇ လူၺ်ႈလူင်ပွင်ၸိုင်ႈၶႄႇ ငူပ်ႉငီႉၶဝ်ႈၵႄႈၸီႉၸမ်ႈၼႆ ဝူင်ႈပူၼ်ႉမႃးၼႆႉ ႁဝ်းၶႃႈလႆႈမႃးဢိတ်းၼိုင်ႈယဝ်ႉ။ ၵဵဝ်ႇၵပ်းပၢင်တိုၵ်း 1027 ဢၼ်ၵိုတ်းတိုၵ်းလူင်းလၢႆးမိုဝ်းၵႂႃႇ ၼႂ်းလိူၼ်ၸၼ်ႇၼဝႃႇရီႇ 9 ဝၼ်းၼၼ်ႉသေ ဢုပ်ႇဢူဝ်းတူၵ်းလူင်းၵၼ်ၼႆႉ ပွၵ်ႈၼႆႉတေၸၢင်ႈပဵၼ်ၵမ်းလိုၼ်းသုတ်းၼႆ ဢွၼ်လၢမ်းထိုင်ၵၼ်ယူႇယဝ်ႉ။ တီႈပၢင်ၵုမ်ၼႆႉ ၽၢႆႇၵဝ်ႈၵၢင်ႉ MNDAA တေၸၢင်ႈလႆႈၶိုၼ်းတွၼ်ႈလိၼ်ၶိုၵ်ႉတွၼ်းမၢႆ 1 ဢၼ်ၽၢႆႇမၢၼ်ႈဝႃႈ သျၢမ်းပီႇၼႄႇမျွၵ်ႉပၢႆး ဢထူးတေႇတ 1 ၼၼ်ႉယူႇ။ ၵူၺ်းၵႃႈ ၼႂ်းၼၼ်ႉ ၸွင်ႇတေၸၢင်ႈပႃး ၸႄႈဝဵင်းၵုၼ်လူင် ၵိဝ်ႇၵူတ်ႉ ပၢင်ႇသၢႆး ၼႂ်းၸႄႈတွၼ်ႈမူႇၸေႊ မိူင်းငႄးလူင် ၼႂ်းတွၼ်ႈလိၼ်ၵူတ်ႉၶၢႆ လႄႈ ၸႄႈဝဵင်းသႅၼ်ဝီ ဢၼ် MNDAA မၵ်းမၼ်ႈပဵၼ်တွၼ်ႈလိၼ်ၶိုၵ်ႉတွၼ်းမၢႆ 1 ႁင်းၵူၺ်းသေ ပိုၼ်ၽၢဝ်ႇဝႃႈ တေၽွင်းငမ်းလူၺ်ႈပၵ်းပိူင်ၶေႃႈၶေႃၼၼ်ႉ ႁိုဝ်ၼႆတႄႉ တေလႆႈပႂ်ႉတူၺ်းၵွၼ်ႇ။ ၼင်ႇႁူႉၵၼ်ယဝ်ႉ တွၼ်ႈလိၼ်ၶိုၵ်ႉတွၼ်းမၢႆ 1 ဢၼ်ၸုမ်းသိုၵ်းၼဝတ ယၢမ်ႈပၼ်ၶဝ်ဝႆႉၼႆႉ ၵူၺ်းပႃးၸႄႈဝဵင်းၵုင်းၸၢင်ႉ လဝ်ႉၵႆႇ လႄႈ မိူင်းၵူဝ်း ၼႂ်းတွၼ်ႈလိၼ်မူႇၸေႊၼၼ်ႉ တေၼပ်ႉတၢႆဝႃႈ ၶဝ်တိုၵ်းပေႉယဝ်ႉလႄႈ တိုၼ်းပဵၼ်ၵႂႃႇၼႃႈလိၼ်ၽွင်းငမ်းႁင်းၶေႃၶဝ်ယဝ်ႉၼႆတႄႉ ၶေႃႈထီႉၼိုင်ႈ ၸုမ်းသိုၵ်းမၢၼ်ႈ ဢၼ်ပွႆႇသုမ်းၼႃႈတီႈၼၼ်ႉ ၸွင်ႇၸႂ်ႈလူင်ပွင်ၸိုင်ႈပဵၼ်တၢင်းၵၢၼ်လႄႈ ၸွင်ႇမၼ်းမီးသုၼ်ႇမၵ်းမၼ်ႈပၼ်လႆႈႁိုဝ်။ ၶေႃႈထီႉသွင် လူၺ်ႈဢမ်ႇဢဝ်ၵၢင်ၸႂ်ၵူၼ်းမိူင်းသေ တေၸူးဢဝ်ၸုမ်းသိုၵ်းဢွင်ႇပေႉပၢင်တိုၵ်းၶဝ် ပုၵ်းတမ်းပိူင်ၽွင်းငမ်းၵႂႃႇၼႆႉ ၽၢႆႇလဵဝ်ၼႆႉ ၸွင်ႇဢမ်ႇမႅၼ်ႈၸွမ်းလၢႆးၵၢၼ်ၾႅတ်ႇတရႄႇလႄႈ တီႇမူဝ်ႇၶရေႇသီႇ ဢၼ်ၵူႈၸုမ်းၸၢဝ်းလုၵ်ႉၽိုၼ်ႉ ႁပ်ႉယိုၼ်ႈပဵၼ်ပဝ်ႉမၢႆၵၢၼ်မိူင်းၼၼ်ႉယူႇႁိုဝ်။ ၶေႃႈထီႉသၢမ် ၸႄႈဝဵင်းဢၼ်ပဵၼ်ၼိူဝ်သဵၼ်ႈတၢင်းလူင်ပွင်ၸိုင်ႈမိူင်း တေႃႇထိုင်မိူင်းသိုဝ်ႉၶၢႆၸူး ၵုၼ်ႇသိၼ် လႄႈ ၵႆႉလႅၵ်ႈၶူဝ်းၶွင်ၸိုင်ႈမိူင်းတေႃႇၵၼ်ၼႆႉ ၸွင်ႇၸုမ်းသိုၵ်းၸၵၸ ၸဵမ်တင်းလူင်ပွင်ၸိုင်ႈၶႄႇ တေၸၢင်ႈမၵ်းမၼ်ႈပၼ်လႆႈတႄႉႁိုဝ်ၼႆ ၸဵမ်ၸိူဝ်းၼႆႉလႄႈ တေလႆႈၼပ်ႉသွၼ်ႇၶၢႆၸႂ်ပႃးယဝ်ႉ။ တၢမ်တူဝ်မိူင်းၶႄႇၵေႃႈ ၸွင်ႇတေၶၢမ်ႇၼႃႈလူႉတေႃႇၽူႈတႃႉၶႅင်ႇမၼ်း ၸိူင်ႉၼင်ႇ ဢမေႇရိၵၢၼ်ႇ လႄႈ ၸုမ်းမိူင်းဝၼ်းတူၵ်း ဢိၵ်ႇ ဢိၼ်းတီးယႃး ၸပၢၼ်ႇၶဝ်သေ ႁဵတ်းႁွတ်ႈယဝ်ႉ ယိုဝ်းၵႂႃႇငၢႆႈငၢႆႈယူႇၼႄႇ။ ၸုမ်းၸဝ်ႈၶိူဝ်းမႅၵ်ႇၵွင်ႈလုၵ်ႉၽိုၼ်ႉ ၼႂ်းမိူင်းႁူမ်ႈတုမ်ပိူင်ယႂ်ႇမၼ်း ၸုမ်းဢူၺ်းလီသၢမ်ပီႈၼွင်ႉၼႆႉ ႁူမ်ႈဝႃႈ ၸၢင်ႈၵဝ်းၸွမ်းလႅၼ်လိၼ် သုၵ်ႉယုင်ႈဢူၼ်ႈဢုင်းသေ ပွႆႇႁႂ်ႈၵိတ်ႇၶွင်ႈၽွၼ်း ပၢင်ႇမၢၵ်ႈမီးမိူင်းၶႄႇယူႇၵေႃႈလၢႆလႃႇ။ ပဝ်ႉမၢႆၵၢၼ်မၢၵ်ႈမီးမၼ်းလႄႈ တၢင်းလူဝ်ႇၵၢၼ်မိူင်းမၼ်း တႃႇသုၵ်ႇငုမ်းလႆႈၸုမ်းၸိုင်ႈမိူင်း ၽၢႆႇၸၢၼ်းဝၼ်းဢွၵ်ႇ လိုမ်းလိၼ်ဢေးသျႃးၼၼ်ႉလႄႈ သမ်ႉတေလႆႈဢဝ်လူင်ပွင်ၸိုင်ႈသုၼ်ၵၢင်ပဵၼ်ယႂ်ႇၼႆ လူင်လိုမ်းဝႆႉဢမ်ႇလႆႈသေ ၵမ်းၼႆႉ ပေႃးမႃးတူၺ်းၽၢႆႇ TNLA ၼႆၸိုင် တေဝႃႈလႆႈၶဝ်ႈပႃးၼႂ်းပၢင်ဢုပ်ႇၵုမ်ယူႇၵေႃႈ တႃႇမၼ်းတေလႆႈထႅင်ႈသုၼ်ႇလီသူးလၢပ်ႈ တေဢမ်ႇပေႃးမီးသင်ၼမ်တႄႉတႄႉ။ ယၢၼ်တီႈၸုမ်းၸဝ်ႈၶဝ် ႁူမ်ႈတိုၵ်းပႅတ်ႈလႆႈတပ်ႉသိုၵ်းမၢၼ်ႈသေ ၽိူဝ်ႇၶဝ်ၼႅတ်ႈပၢၵ်ႇလၢတ်ႈလွင်ႈဢၼ်ပူၵ်းတင်ႈၸႄႈမိူင်းတဢၢင်းၼၼ်ႉလႄႈ ထိုင်တီႈဝႃႈၶဝ်ဢၢင်ႈတင်ႈမိူင်းသဝ်းၶေႃႁင်းၵူၺ်းလႄႈ ၸိူဝ်းၼႆႉၵေႃႈမီးမႃးလႄႈ ပၼ်ႁႃဢၼ်လူဝ်ႇတေႃႇသူႈၵၼ်တင်းၶွင်ႇသီႇသိုၵ်းမၢၼ်ႈၼႆႉ မိူၼ်တင်းတင်ႈၸႂ်ၶၢႆႉဝၢႆႇၸူးၸုမ်းၸဝ်ႈၶိူဝ်းၸိူဝ်းယူႇၸွမ်းၵၼ်ၼႂ်းပိုၼ်ႉတီႈၼၼ်ႉပႅတ်ႈယဝ်ႉ။ ဢမ်ႇၵူၺ်းဝႃႈ တွၵ်ႇတႅတ်ႈၽႅတ်ႉမေႃးၵၼ်တင်းၸုမ်းလုၵ်ႉၽိုၼ်ႉၼင်ႇၵၼ် ၸိူင်ႉၼင်ႇ MNDAA ၵူဝ်းၵၢင်ႉ KIA ၸုမ်းၶၢင် လႄႈ SSPP/SSA ၸုမ်းတႆးၸိူဝ်းၼႆႉလၢႆလၢႆ။ ပၢႆမီးပၼ်ႁႃၸွမ်းၸုမ်းတူင်ႇဝူင်းၵူၼ်းပိုၼ်ႉတီႈ မိူၼ်ၸိူင်ႉၼင်ႇ ၸုမ်းပႂ်ႉပႃးၾိင်ႈထုင်းၸၢဝ်းၶၢင် ၼႂ်းထုင်ႉၼမ်ႉၽၵ်းၵႃ လႄႈၵေႃႈ ပွင်ၵၢၼ်ပၢႆးပိင်ႇၺႃႇတၢင်ႇၸၢဝ်းၶိူဝ်းၶဝ်လႄႈၵွၼ်ႇ။ ၵဵဝ်ႇၵပ်းၵၢၼ်ၵဵပ်းၶွၼ်ႇ တႃႇႁိူဝ်းၼွင်ငိုၼ်းၼွင်တဝ်း ဢၼ် SSPP/SSA တင်ႈၸႂ်ၸႅၵ်ႇပၼ်ၶဝ်မႃးၼၼ်ႉၵေႃႈ ဢၢင်ႈႁုပ်ႈႁဵတ်းပဵၼ်သုၼ်ႇလႆႈၶဝ်ၸုမ်းလဵဝ်ၼႆသေ ထိုင်တီႈၵႂႃႇပၵ်းတပ်ႉၶုတ်းလုၵ်းထႅၼ်ႈတၢင်းတူၵ်းၼမ်ႉမဝ်း တေႃႇၼႃႈၵၼ်တင်းႁူင်းၵၢၼ်ႁူမ်ႇလူမ်ႈၾၢႆႇမိူင်းၶႄႇၼၼ်ႉၵွၼ်ႇ။ လႄႈၵမ်းလိုၼ်းမႃး ၸုမ်းႁူမ်ႇလူမ်ႈၾၢႆႇၶႄႇ ပေႃးလႆႈလိုပ်ႈႁေႃႈ ၵုၺ်ႉၵုၼ်ႇပႅတ်ႈတပ်ႉၶဝ်ၸိူဝ်းၼႆႉၵေႃႈမီးထႅင်ႈ။ ဢိင်ၼိူဝ်လွင်ႈၶွင်ႉၶမ်ၸိူဝ်းၼႆႉသေ TNLA ၼႆႉ ၼွၵ်ႈလိူဝ်ၵွတ်ႇဝၵ်ႉဝႆႉၼႃႈလိၼ် ဢၼ်မၼ်းၵုမ်းလႆႈယူႇၸူဝ်ႈၶၢဝ်းၸိူဝ်းၼၼ်ႉ ၸွင်ႇတေၸၢင်ႈတုၵ်းယွၼ်းလႆႈထႅင်ႈလူင်လၢင်ယူႇႁိုဝ်ၼႆ ပဵၼ်ၶေႃႈထၢမ်ဝႆႉယဝ်ႉ။ ပိူင်လူင်သုတ်းတႄႉ လွင်ႈၶဝ်ၵုမ်းဝႆႉသဵၼ်ႈတၢင်းလူင် ပွတ်းၵူတ်ႉၶၢႆလႄႈ တင်းသၢမ်ၸုမ်း ႁူမ်ႈၵၼ်ၵုမ်းဝႆႉလၢၼ်ႇ 105 လၵ်းၼၼ်ႉလႄႈ သွင်ပိူင်ၼႆႉ ယူႇၽၢႆႇလူင်ပွင်ၸိုင်ႈမိူင်းၶႄႇ လႄႈ ၽၢႆႇၶွင်ႇသီႇသိုၵ်းမၢၼ်ႈ ၸွင်ႇတေသိုပ်ႇယိူၼ်ႉယွၼ်ႇၸွမ်းၸႂ်ၵႂႃႇၼႃႈထႅင်ႈႁိုဝ် ဢၼ်ဝႃႈၼၼ်ႉ ၸၢင်ႈတေပဵၼ်လွင်ႈၶိုၵ်ႉၶၢႆးလမ်ႇလွင်ႈသုတ်း တႃႇဢူၺ်းလီသၢမ်ပီႈၼွင်ႉ တေလႆႈၵႄႈတွပ်ႇတႅတ်ႈတေႃး ၼႂ်းပၢင်ၵုမ်ၵမ်းၼႆႉယူႇယဝ်ႉ။ ပိူဝ်ႈတႃႇၸုမ်းရၶႅင်ႇ AA တႄႉၵေႃႈ ၵူၺ်းပဵၼ်ၶွင်ထႅမ်တီႈမိူင်းတႆးပွတ်းႁွင်ႇၵူၺ်းလႄႈ ၽၢႆႇၼိုင်ႈၵေႃႈ လူင်ပွင်ၸိုင်ႈၶႄႇၶဝ် ဢုပ်ႇတင်းၶဝ်ၵမ်းသိုဝ်ႈယူႇလႄႈ ၼွၵ်ႈလိူဝ်တူၺ်းတေႃႇပေႃး ပေႃႇလသီႇဢူၺ်းလီၼၼ်ႉ တေဝႆႉၽွၼ်းပၢင်တပ်ႉမၼ်း ၶိူဝ်းမၼ်းပဵၼ်ယႂ်ႇထီႉၼိုင်ႈယဝ်ႉၼႆ ယွၼ်းပၢႆးၼႄမွၵ်ႈၼႆႉသေ တေၶွတ်ႇယွတ်ႈပၢႆၵႂၢမ်းၵွၼ်ႇၶႃႈဢေႃႈ။ ၸဝ်ႈပႆၵမ် ႁိုၼ်းၵႃႇယၢင်း ၽိုၼ်ဢိင် Shan News။